ႁၢမ်ႈသႂ်ႇသိူဝ်ႈၶူဝ်းလမ် ၵႂႃႇၸႂ်းၵူၼ်းဢမ်ႇယူႇလီ။ ထွမ်ႇတၢင်းၼႆႉၶႃႈ။ ၶူဝ်းလမ်ပဵၼ်သီတီႈၵူၼ်းမိူဝ်ႈၵွၼ်ႇ ၵမ်တႄႉတႄႉဝႃႈဝႃႈ ပဵၼ်သီဢၼ်ပၼ်ၽွၼ်းလွင်ႈတုၵ်ႉၶီသဝ်းမွင်ၸႂ်။ ၸႂ်ႉသႂ်ႇၵႃႈတႃႇၵႂႃႇႁိူၼ်းၵူၼ်းတၢႆၵႃႈၼၼ်ႉၵူၺ်း။ ႁိုဝ်ပေႃးဝႃႈ ႁဝ်းတေၸႂ်ႉႁၢင်ႈၶိူင်ႈလူၺ်ႈသီလမ် ၵေႃႈဢမ်ႇထုၵ်ႇလီပဵၼ်သီလမ်တင်းမူတ်းမူတ်းမႅၼ်ႈမႅၼ်ႈတင်းတူဝ်ၼႃႇ။ ဢမ်ႇထုၵ်ႇလီပဵၼ် သိူဝ်ႈၵေႃႈသီလမ် တဵဝ်ႇၵေႃႈသီလမ် သိၼ်ႈၵေႃႈသီလမ်ၼႆႉ ဢမ်ႇထုၵ်ႇလီပဵၼ်ၼၼ်။ လူဝ်ႇပဵၼ်ၶိုင်ႈၼိုင်ႈ သႂ်ႇ မၼ်းလူဝ်ႇပဵၼ်ၶိုင်ႈၼိုင်ႈၵူၺ်း သီလမ်ၼၼ်ႉ။ သိူဝ်ႈသီလမ်ၵေႃႈ သိၼ်ႈႁဝ်း တဵဝ်ႇႁဝ်းၼၼ်ႉ လူဝ်ႇပဵၼ်တၢင်ႇသီ၊ ဢမ်ႇၼၼ် တဵဝ်ႇႁဝ်းသီလမ်ၵေႃႈ သိူဝ်ႈႁဝ်းၼၼ်ႉ လူဝ်ႇပဵၼ်တၢင်ႇသီၼႆႉ မၼ်းလူဝ်ႇပဵၼ်ၶိုင်ႈၼိုင်ႈၵူၺ်းၼႃႇ။ ပေႃးပဵၼ်ၼႆတႄႉ သႂ်ႇလေႃးၸွမ်းသီလႂ်ၵေႃႈလႆႈ၊ ၵူၺ်းၵႃႈ မၼ်းထုၵ်ႇလီပဵၼ်သီလမ်တင်းတူဝ်မႅၼ်ႈမႅၼ်ႈၼႃႇ။ ၶူဝ်းသီလမ်ၼႆႉ ၸင်ႇဢမ်ႇထုၵ်ႇလီသႂ်ႇၶဝ်ႈၵႂႃႇၼႂ်းၵၢၼ် ဢၼ်ပဵၼ်မင်ႇၵလႃႇတင်းသဵင်ႈၼၼ်ႉ မိူၼ်ၼင်ႇ ပွႆးဝၼ်းၵိူတ်ႇ ပွႆးပၢင်ၶႅၵ်ႇ ႁိုဝ် ႁူမ်ႈပႃးတင်း ၵႂႃႇၸႂ်းၽူႈ ယူႇဢမ်ႇလီၵိၼ်ဢမ်ႇဝၢၼ်ၼႃႇ ၵေႃႈမိူၼ်ၵၼ်ၶႃႈ။ မိူၼ်တင်းဝႃႈပဵၼ်ၵၢၼ်ၵိၼ်ၶဝ် ႁၢႆႉၶဝ် ႁိုဝ် ၶဝ်ႁႂ်ႈၶဝ်တၢႆဝႆးၶိုၼ်းၼႃႇ ပေႃးသႂ်ႇၵႂႃႇၼေႃႈ မၼ်းမိူၼ်ၸိူင်ႉႁဵတ်းႁႂ်ႈႁႅင်းထၢတ်ႈၸႂ်ၶဝ်တူၵ်းၼၼ်ႉၼႃႇ။ ႁဵတ်းႁႂ်ႈပၢႆးယူႇလီၶွင်ၽူႈဢၼ်တီႈဢမ်ႇယူႇလီၼၼ်ႉၼႃႇ မၼ်းတေႁူတ်းႁူႇလႄႈ ႁႅင်းၸႂ်ဢူၼ်ႈၼႃႇ။ မၼ်းၵေႃႈ ပေႃးပဵၼ်ၼၼ်ၼႃႇၼႆ ပိူၼ်ႈႁွင်ႉဝႃႈ တူဝ်ဢမ်ႇယူႇလီ ၵႃႈႁိုဝ်ၶႃႈ၊ ပေႃးၸႂ်ဢမ်ႇယူႇလီၼႆ ၵႂႃႇဝႆးၼႃႇ။ ၵွပ်ႈၼၼ်ၶႃႈ ပေႃးသင်ႁဝ်းသႂ်ႇသိူဝ်ႈၶူဝ်းလမ်ၵႂႃႇၸႂ်းၶဝ်ၼႆ ထၢတ်ႈႁႅင်းၸႂ်ၶဝ်တေဢူၼ်ႈ၊ မၼ်းတေႁဵတ်းပၢႆးယူႇလီၶွင်ၶဝ်ၼၼ်ႉ ယုပ်ႈယွမ်းလူင်းလႆႈငၢႆႈ ၸင်ႇဢမ်ႇႁႂ်ႈၸႂ်ႉသီလမ်ၼႆၶႃႈ။ ပေႃးၵႂႃႇၸႂ်းၵူၼ်းဢမ်ႇယူႇလီ လူဝ်ႇပဵၼ်သီတီႈႁိူဝ်ႈႁိူင်းပိူင်းသႂ် လႄႈ ပဵၼ်သီတီႈႁိူဝ်ႈႁိူဝ်ႈ သီႁၢင်ႈလီႁၢင်ႈလဝ်းတင်းသဵင်ႈ တီႈႁၢင်ႈလီဢွၵ်ႇငဝ်း မီးမွၵ်ႇၼႃႈတႃႁႅင်း တီႈၸိုၼ်ႈပၢင်ႇတႃလီၼႆၼေႃႈ။ ဢဝ်ၶႃႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ။ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။